မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ထႅင်ႈၵမ်းၶႃႈ။ မႃးၶႃႈ ဢွၼ်ၵၼ်မႃးလႄႇမိူင်းငရၢႆးၼႆၶႃႈၼေႃႈ။ မိူင်းငရၢႆးၼႆၶႃႈ။ ဢွၼ်ၵၼ်မႃးလႄႇမိူင်းငရၢႆးၶႃႈ။ ၼႆၶႃႈၼေႃႈ။ ပဵၼ်လီၵူဝ်လီၵၢၵ်ႇၼႆၶႃႈ။ ၼႆႉပဵၼ်မိူင်းငရၢႆးၼႆၶႃႈၼႃႇ။ ဢဝ်မႆႉတႅင်းပုမ် ပၼ်ႇ ဢွၼ်ၵၼ်ပၼ်ႇၶႃႈ။ ဢွၼ်ၵၼ်ပၼ်ႇ ဢၢႆႈလိၼ်ႉပေႃးဢွၵ်ႇမႃးပဵၼ် 3 သွၵ်ႇၶႃႈၼႃႇ။ လိၼ်ႉပေႃးဢွၵ်ႇမႃးပဵၼ် 3 သွၵ်ႇၼႃႇၶႃႈၼေႃႈ။ ၼႆႉ ဢဝ်ႁွၵ်ႇလူင်တႅင်းပၼ် သူပ်းၼႆၶႃႈ။ ယၢဝ်းၼႆႉ ၶဝ်ႁွင်ႉၽီပဵတ်ႇၼႆၶႃႈ။ ၽီပဵတ်ႇ။ ဢေႃႈ ပဵတ်ႇၼႆႉ ပဵၼ်လီၵူဝ်လီၵၢၵ်ႇဝႆႉၶႃႈၼေႃႈ။ ဢေႃႈၶႃႈ တူၺ်းၶႃႈၼေႃႈ။ လိူဝ်မိုဝ်း ဢၼ်ၼၼ်ႉ လိူဝ်မိုဝ်းၼႆၶႃႈၼေႃႈ။ ဢၼ်ၼၼ်ႉသမ်ႉ ဢဝ်ၵွင်ႈ ဢဝ်ၼႆႉ ပေႃးလၵ်ႉၶူဝ်းပိူၼ်ႈၼႆၶႃႈၼႃႇ။ လၵ်ႉၶူဝ်းပိူၼ်ႈ တေလႆႈငၢႆးၵိၼ်ၸိူင်ႉၼႆၼႆၶႃႈ။ ၼႆၶႃႈၼေႃႈ။ ၶႃႈ တေလႆႈငၢႆးၸိူင်ႉၼႆၼႆၶႃႈ။ ၼႆႉၵေႃႈ ႁူဝ်ပဵၼ်ၶဵတ်ႇၼႃႇၶႃႈၼေႃႈ၊ တူဝ်မၼ်းပဵၼ်ၵူၼ်း။ ၶႃႈ မိူင်းငရၢႆးၶႃႈ၊ မႃးၽႅဝ်မိူင်းငရၢႆးဢေႃႈ ၼႆၶႃႈ။ ၼႂ်းမုၵ်ႉၾႆး ငရၢႆးလူင်သိင်းသူဝ်းၼႆၶႃႈ၊ ငရၢႆးလူင်သိင်းသူဝ်းၼႆၶႃႈ။ ငရၢႆးတေမီးပႅတ်ႇၸၼ်ႉၼႆၶႃႈၼေႃႈ။ သိင်းသူဝ်းၼႆႉ တိုၵ်ႉပဵၼ် ငရၢႆးပႆႇထိုင်ၵူၼ်ႈႁူၺ်ႈၶႃႈ၊ တိုၵ်ႉပဵၼ်မိူဝ်ႈတီႈၸၢင်ႈၼႆၶႃႈ။ ၵူၼ်ႈႁူၺ်ႈၼႆႉ ငရၢႆးလူင်ဢဝီႇၸီႇၼၼ်ႉဝႃႈၶႃႈ။ ဢေႃႈ ၼႆႉပဵၼ်ၽီၽဵတ်ႇလူင်ၶႃႈဝႃႈၼႆၶႃႈၼေႃႈ။ ပေႃးတူၺ်း ပေႃးၶႂ်ႈလီၵူဝ်ၼွၼ်းၽၼ်ၼေႃႈၶႃႈၼေႃႈ။ လိၼ်ႉဢဝ်မႃးထိုင်ပုမ်ဢေႃႈၶႃႈၼႃႇ။ ၶၢမ်ႇၸူင်လႄႈ မူၼ်းၼွၼ်းၽၼ်ဢဝ်ၼႆၶႃႈ။ ၼႆႉ မေႃႇၶၢင်လူင် ဢွၼ်ၵၼ် ဢၼ်ႁဝ်းၶႃႈ ပေႃးၵူဝ်တူၵ်းဢွၵ်ႇတႃႇသေႇ ဢၼ်ဝႃႈၶႃႈ မေႃႇၶၢင်လူင် ၼႆၶႃႈၼေႃႈ။ ပဵၼ်တီႈဢၼ်ပိူၼ်ႈမႃးလႄႇ မႃးယဵမ်ႈတူၺ်း တီႈတႄႉၼႆၶႃႈၼေႃႈ။ ၽီၽဵတ်ႇလူင် ပုမ်ၵေႃႈၶႆႈၶႆႈၼႃႇၶႃႈ။ သူၼ်မိူင်းငရၢႆးၼႆၶႃႈ။ ႁိမ်းၼႆႉတေမီး ႁုၼ်ႇႁၢင်ႈပုတ်ႉထလူင် ဢၼ်ယႂ်ႇယႂ်ႇၼၼ်ႉသေၼႆၶႃႈ။ ဢေႃႈၶႃႈ ၼႆႉပဵၼ်ၸဝ်ႈၶႃႈ ဝတ်ႉတေႃးယႃႉ ဝတ်ႉသွၼ်ထမ်းတေႃးယႃႉၼႆၶႃႈ။ မႃးယႃတူဝ်တီႈမိူင်းထႆးသေလႄႈ မိူဝ်ႈၼႆႉႁၼ်မီးၶၢဝ်းယၢမ်း မိူဝ်ႈၼႆႉမီးၶၢဝ်းယၢမ်းသေလႄႈ မႃးလႄႇၼႆၶႃႈ။ ၼႆၶႃႈ ၸဝ်ႈၶႃႈၵေႃႈ ၶႅၼ်းမႃး လႆႈဝႃႈၶႅၼ်းမႃးတႄႉတႄႉလႄႈဝႃႈ လၢတ်ႈၵေႃႈပီႈမႃးယဝ်ႉၼႆၶႃႈ။ ဢေႃႈ ၼႆၶႃႈ ၼႆႉပဵၼ်ပိၵ်ႉတႃႇၼႆၶႃႈ၊ ၼႆႉပဵၼ်မိူင်းပိၵ်ႉတႃႇၼႆၶႃႈ။ ပဵၼ်မိူင်းပိၵ်ႉတႃႇလူင်ၼႆၶႃႈ။ ၼႆႉသမ်ႉပဵၼ် ၵူၼ်းငရၢႆးမိူင်းၵူၼ်း ဢၼ်ဝႃႈၶႃႈယဝ်ႉၼၼ်ႉၼေႃႈ။ ငရၢႆးမိူင်းၵူၼ်း ဢၼ်ဝႃႈၶႃႈ။ ပဵၼ်ဢၼ်ႁႅမ်ၵၼ် ဢၼ်ၽၼ်းၵၼ် လၢႆလၢႆၶႃႈၼေႃႈ။ တီႈၼႂ်းဝတ်ႉၼႆႉ လႆႈဝႃႈ မီးၸေးၼႃႇၶႃႈၼေႃႈ။ ၼႆႉသမ်ႉပဵၼ် ၶုၼ်ႁေႃၶမ်းမၢၼ်ႈလႄႈ ၶုၼ်ႁေႃၶမ်းထႆး မိူဝ်ႈၶဝ်တိုၵ်းၵၼ်ၼၼ်ႉၶႃႈၼေႃႈ။ ဢၼ်ၼႆႉ ႁဵတ်းႁၢင်ႈမၢၼ်ႈတင်းထႆးတိုၵ်းၵၼ်။ ဢေႃႈ ၶႃႈ။ ဢေႃႈ ၶႃႈ ၼႆႉပဵၼ်မၢၼ်ႈ။ မီးၵွင်ႈၶၢတ်ႈယၢမ်းၼႆႉ။ ၼႆႉလႄႈ ပဵၼ်ငရၢႆးမိူင်းၵူၼ်း ဝႃႈၶႃႈၼႆႉၼေႃႈ။ ငရၢႆးမိူင်းၵူၼ်းၼၼ်ႉၼႃႇ မိူဝ်ႈၽွင်းတိုၵ်းၵၼ် ႁႅမ်ၵၼ် ၽၼ်းၵၼ်ၶဝ်ၼႃႇ မႃးႁဵတ်းႁၢင်ႈဝႆႉၸိူင်ႉၼႆ မၼ်းပဵၼ်ပိုၼ်းထႆးၶဝ်မိူဝ်ႈၵွၼ်ႇၼေႃႈ ပဵၼ်ပိုၼ်းထႆးၶဝ်မိူဝ်ႈၵွၼ်ႇ။ သင်ဝႃႈပီႈၼွင်ႉၶဝ် လႆႈမႃးလႄႇမိူင်းထႆးၼႆႉ မႃးဢႅဝ်ႇလႄႇၶႃႈ။ ၼႆႉၵေႃႈပဵၼ်တီႈဢၼ်ပိူၼ်ႈမႃးဢႅဝ်ႇလႄႇ ၼမ်ၼမ်ယူႇၶႃႈ။ ၼမ်ၵေႃႈၶိုၼ်း သေၶႃႈ ပဵၼ်သမ်ႉပဵၼ်ၼၢင်းပႃႇ သမ်ႉပဵၼ်ႁုၼ်ႇႁၢင်ႈပုတ်ႉထ ၽြႃးပဵၼ်ၸဝ်ႈ သေၶုၼ်ၽီ မႃးယွၼ်းထွမ်ႇထမ်းတြႃး ၽြႃးပဵၼ်ၸဝ်ႈၼႃႇၶႃႈ။ ဢေႃႈ ၶႃႈ။ ဢေႃႈၶႃႈ ၵႆႉယၢမ်ႈငိၼ်းၵၼ်တီႈၼႂ်းလွၵ်းၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉ လႆႈမႃးႁၼ်တူဝ်တဵင်ႈဢေႃႈ၊ မႃးႁၼ်ၵူၼ်းတွႆႇတဵင်ႈဢေႃႈ။ ဢေႃႈ ၼႆၶႃႈၼႃႈ။ ၼႂ်းမိူဝ်ႈမၢၼ်ႈလႄႈထႆး မၢၼ်ႈလႄႈထႆး တိုၵ်းၵၼ်ၼႆၶႃႈၼေႃႈ။ ဢၼ်မၢၼ်ႈမႃးတိုၵ်းမိူင်းဢယုတ်ႉထယႃးၼၼ်ႉၼႆၶႃႈ ႁဵတ်းႁၢင်ႈ ႁွၼ်ႁၢင်ႈဝႆႉၸိူင်ႉၼႆၶႃႈ။ တမ်းၶိုၼ်းႁဵတ်းတီႈမၢၼ်ႈၼႆႉ ၼႆႉပဵၼ် တူၺ်းဢၢင်ႈၼႆႉ မိူၼ်ၸိူင်ႉတႆးႁဝ်းယၢမ်ႈသမ်ႉၵၼ်ၼေႃႈၼႃႇ။ ပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ပဵၼ်ဢၢင်ႈၼၼ်ႉၼႃႇ ပဵၼ်တူဝ်ယူၼ်းၼၼ်ႉၼႃႇ ၼႃႇ။ ၶၼ်ၶဝ်ၼၼ်ႉၼႃႇ တၢႆပေႃးၵေႃႇပေႃးၵွင်ၼႆၶႃႈဝႃႈၼႃႇ။ ၶဝ်ႁဵတ်းၼႆၶႃႈ။ မိူဝ်ႈပၢၼ် မိူဝ်ႈၵွၼ်ႇၼၼ်ႉ ဢၼ်မိူဝ်ႈဢၼ်မၢၼ်ႈမႃးတိုၵ်းမိူင်းဢယုတ်ႉထယႃးၼၼ်ႉၼႆၶႃႈ။ မိူဝ်ႈၶၢဝ်းယၢမ်း ထႆးၶဝ်တိုၵ်းပေႉမၢၼ်ႈသေ ၶိုၼ်းႁဵတ်းႁူၼ်ႁၢင်ႈဝႆႉၸိူင်ႉၼႆၶႃႈ။ ဢူဝ်ႈ မၢၼ်ႈမႃးႁၼ်ၼႆႉ မၢၼ်ႈၼႆႉ မူတ်းၽေးၶဵဝ်ၶဝ်ၶႃႈၼႃႇ။ မၢၼ်ႈၼႆႉဝႃႈ တၢၼ်ႇၼႆႉၵေႃႈ ယဝ်ႉဝႆႉၼႆႉ။ ၵႃႈၼႆႉၵေႃႈ လႆႈဝႃႈပဵၼ်ၶိုၼ်း တႄႉတႄႉဝႃႈဝႃႈၼႆၶႃႈၼေႃႈ။ ၸဵမ်ၵူၼ်းထႆး ၸဵမ်ၵူၼ်းၼွၵ်ႈမိူင်း ၼႂ်းမိူင်း ဢွၼ်ၵၼ်မႃးလႄႇမႃးထဵဝ်ႈ။ တၢင်းၼႆႉသမ်ႉတေမီးၵၢတ်ႇၼေႃႈ၊ တၢင်းၼႆႉသမ်ႉတေမီးၵၢတ်ႇ မီးတီႈပိူၼ်ႈမႃးၵိၼ်ၶဝ်ႈ မႃးလိုဝ်ႈမႃးသဝ်း။ ဢေႃႈ မၼ်းၵိင်ႇမၼ်းပၼ်ႇဢွၵ်ႇ မၼ်းမီးႁူမ်ႈလီၼေႃႈ ဝၢႆးလဵတ်ႈ။ ၼၼ်ႉၼႆႉပဵၼ်တီႈၼႂ်းဝတ်ႉမုၼ်ၸဝ်ႈၶဝ် ၼႂ်းဝတ်ႉမုၼ်ၸဝ်ႈ ဝတ်ႉ ၸိုဝ်ႈဝတ်ႉၼႆႉဝႃႈ ဝတ်ႉမူင်ႈၼႆၶႃႈၼေႃႈ။ မီးၼႂ်းဝဵင်းဢၢင်ႇထွင်း မိူင်းၵွၵ်ႇ ၸိုင်ႈထႆးၼႆႉၼႆၶႃႈ။ တၢင်းၼႆႉသမ်ႉ လႆႈမီးႁူၼ်ႁၢင်ႈ ၸဝ်ႈယသီးၶဝ် ၼႆၶႃႈ။ ပိူၼ်ႈႁွင်ႉ ပုတ်ႉထၽြႃးပဵၼ်ၸဝ်ႈလႄႈသင်ၼေႃႈ။ မႃးလဵပ်ႈႁဵၼ်းၸွမ်းၵၼ်ထႅင်ႈၶႃႈ။ ဢေႃႈ ဢၼ်ၼႆႉပဵၼ်ႁုၼ်ႇႁၢင်ႈၸဝ်ႈယသေႉၶဝ် ၵျၢင်ႉၵမ် ဢွၼ်ၵၼ်ၵျၢင်ႉၵမ် ႁင်းၽႂ်မၼ်းၶႃႈၼႃႇ လၢႆးၽႂ်လၢႆးမၼ်း။ ဢွၼ်ၵၼ်ၵျၢင်ႉၵမ် လၢႆးၽႂ်လၢႆးမၼ်း။ ဢၼ်ၼႆႉသမ်ႉပဵၼ် ၽြႃးၶႄႇၶႃႈ ယဝ်ႉၼၼ်ႉၼေႃႈ။ ၼင်ႇႁိုဝ်ပိူၼ်ႈပေႃးတေသူၼ်ၸႂ်ၶဝ်ႈၸႂ်ၼၼ်ႉ ၼႂ်းဝတ်ႉၼႂ်းဝႃးၵေႃႈ ႁဵတ်းတီႈႁၢင်ႈလီ တီႈပိူၼ်ႈမႃးၶႄႇ တီႈပိူၼ်ႈမႃးလႄႇမႃးလၢဝ်း။ ဢေႃႈ ၼႆႉပဵၼ်ႁၢင်ႈၸၢႆးမူၶဝ် ၸၢႆးလိင်းၶဝ်ၼၼ်ႉၶႃႈၼေႃႈ၊ ၸဝ်ႈၶုၼ်ႁွင်ၶဝ်ၼႆႉၶဝ်ၼႃႇ။ ၼႆႉပဵၼ်လွၵ်းလၢႆးၵျၢင်ႉၵမ် ႁင်းၽႂ်မၼ်းၶဝ်ၼႃႇ၊ ၸဝ်ႈယသေႉၶဝ် ၵျၢင်ႉၵမ် ႁင်းၽႂ်ႁင်းမၼ်း။ တၢင်းၼႆႉသမ်ႉပဵၼ် ၵူၼ်းၸိုဝ်ႈသဵင်ယႂ်ႇ ၼႂ်းၶႄႇၶဝ်ၼၼ်ႉၶႃႈယဝ်ႉၼေႃႈ။ တီႈၼႂ်းဝတ်ႉၼႂ်းဝႃး သင်ဝႃႈဢမ်ႇႁဵတ်းႁုၼ်ႇႁၢင်ႈၸိူင်ႉၼၼ်ဝႆႉ တီႈဢၼ်ပိူၼ်ႈတေၶဝ်ႈၸႂ်ဝႆႉၼႆၵေႃႈ တေဢမ်ႇမီးၽႂ်မႃးဢႅဝ်ႇမႃးလႄႇၼႆၶႃႈၼေႃႈ။ တီႈၼႂ်းဝတ်ႉၼႆႉတႄႉ ႁဵတ်းႁႂ်ႈႁုၼ်ႇႁၢင်ႈၵူႈမဵဝ်းၵူႈမဵဝ်းၼေႃႈ။ ၼႆႉပဵၼ်ႁိင်ႇလူင်ၼေႃႈ။ ၼႆႉပဵၼ်ဢူၺ်းၵေႃႉဝိႁၢၼ်ၽႃႉၼႆၶႃႈၼႃႇ၊ ဢၼ်ၼိုင်ႈၶူဝ်းၶၢဝ်ၸိူဝ်းၼႆႉ။ ၼႆႉၶႃႈ ဢူဝ်းမီးတႃႇၾေႃႇ သႅၼ်ၸႂ် သႅၼ်ၸႂ်။ ပဵၼ်ဢူၺ်းၵေႃႉဝိႁၢၼ်ၽႃႉ။ ၼႆႉပဵၼ်ၸဝ်ႈႁၢင်ႈ ၸဝ်ႈၶုၼ်ႁွင် ၸဝ်ႈယသေႉၶဝ် ၵျၢင်ႉၵမ်ၶွင်မၼ်းၶႃႈ။ อาตมาคำถามได้ แม้กระทั่งคนใจทมิฬ อีกเรื่องหนึ่ง คืออาตมาได้ศึกษาเล่าเรียนจากหลวงพ่อโต မွင်းလူင်ယႂ်ႇၶႃႈ။ หลวงพ่อโตที่เผยว่าเป็นพระเถระ ซึ่งเป็นโลหิตอาจารย์ และไขข้อสงสัยที่ ပိူၼ်ႈမႃးၶွပ်ႈသူၼ်မိူင်းငရၢႆး မိူဝ်ႈၵႆႈၶႃႈၼေႃႈ။ မေႃ မေႃ ပေႃးဢမ်ႇယၢမ်ႈတွႆႇမႃးတႄႉ မေႃ။ ဢေႃႈ ၼၼ်ႉပဵၼ်ၸဝ်ႈသြႃႇၶႃႈ။ ၸဝ်ႈသြႃႇ ၶႂ်ႈပွတ်ႇတူၺ်းၶႃႈယဝ်ႉ။ ၵႃႈၼႆႉ တေပဵၼ်တီႈပိူၼ်ႈမႃးဢႅဝ်ႇမႃးလႄႇၼမ်တႄႉတႄႉၼႆၶႃႈၼႃႇ။ ပဵၼ်ႁူၼ်ႁၢင်ႈၽီလူး ပဵၼ်ႁူၼ်ႁၢင်ႈၵူႈမဵဝ်း ၶုၼ်ၵႃလူၼ်ႇ ၶုၼ်ၽီၶုၼ်သၢင်ၼႆႉ ပႃးမူတ်းယဝ်ႉၶႃႈၼေႃႈ။ ဢေႃႈ တေမႃးပွတ်ႇၼူမ်းမွင်း။ တီႈႁၢၼ်ၽႃႉ မေႃပွတ်ႇဢွင်ႇ ၼူမ်းမွင်းၼႃႇ မေႃ။ หลังจากที่ได้รับการถ่ายทอดวิชามาจากพระสิงห์ปุตรของพระเจ้ากรุงธนบุรี သဵင်ဢွၵ်ႇမႃးၵမ်းလဵဝ်လွႆးၶႃႈ ပေႃး။ วิชาต่างๆ เหล่านี้ ตกทอดมายังหลวงพ่อเริง และได้รับการถ่ายทอดมายังอาตมา လူဝ်ႇပွတ်းတၢင်းတႂ်ႈၶိုၼ်ႈဢေႃႈ။ ၶိုၼ်ႈမႃးၶွပ်ႇႁိူၼ်းၽဵတ်ႇမိူဝ်ႈၵႆႈၶႃႈၼေႃႈ။ ၶိုၼ်ႈမႃးၶွပ်ႇသူၼ်သိူဝ်းၽဵတ်ႇမိူဝ်ႈၵႆႈၼၼ်ႉၶႃႈၼေႃႈ။ လႄႈဝႃႈ မီးၵူၼ်းမႃးဢႅဝ်ႇလႄႇ ၼမ်တႄႉတႄႉၼႆၶႃႈဢေႃႈ။ သမ်ႉပေႃးၵိုၼ်းဝႆႉ ပေႃးပဵၼ် ပေႃးၶႂ်ႈမိူၼ်ပွႆးမိူင်းႁဝ်းၶႃႈ၊ ပေႃးၶႂ်ႈမိူၼ်ပွႆးဢွၵ်ႇဝႃႇမိူင်းႁဝ်းၶႃႈၼေႃႈ။ ၸဝ်ႈၼင်ႈလိုဝ်ႈႁိုဝ် ၸိူင်ႉၼႆၵေႃႈလႆႈၶႃႈ။ ဢေႃႈ တၢင်းၼႃႈ တေၵတ်းလီ တူၼ်ႈမႆႉၵေႃႈၼမ်။ ပေႃးၵၢင်ၶမ်ႈမႃး သမ်ႉပေႃး ၵူၼ်းၼွၼ်းၽၼ်ဢဝ်ၶႃႈၼႃႇ၊ လိၼ်ႉၵေႃႈယၢဝ်းယၢဝ်း ၵူၼ်းၵေႃႈၶႆၶႆ ဢၼ်ၼႆႉၶႃႈၼေႃႈ။ ၸိူင်ႉၼႆ ၼႂ်းၸိုင်ႈထႆးၼၼ်ႉၶႃႈၼေႃႈ၊ ၽီၽဵတ်ႇ ၼႂ်းၸိုင်ႈထႆးၼၼ်ႉၶႃႈ။ เมื่ออาตมาออกจากวัดหนองโพแล้ว ก็ปวารณาตัวเองไว้ว่า ถ้าเป็นหลวงพ่อเริง ၵူၼ်းပိၵ်ႉတႃၼၢင်း လႆႈတေပဵၼ်မဵဝ်းၼႆဢႃႈၶႃႈၼႃႈ။ เป็นตาย นิมนต์ศึกษาลาเพศ เพราะหลวงพ่อคือดวงประทีป คือตัวอย่างที่ทำให้รู้ว่า พระคืออะไร พระที่ดีนั้นควรจะทำอย่างไร ในวันพระราชทานเพลิงศพนั้น ผู้คนล้อมรอบเมรุที่เผาท่าน မႃးတူၺ်းထႅင်ႈၶႃႈ မႃးတူၺ်းၸွမ်းၵၼ်ထႅင်ႈၶႃႈ။ ตำรวจก็เข้าไป ไฟลุกเป็นแบบสงบ ต่างก็พากันทยอยเข้าไปเก็บ ၼႆႉသမ်ႉပဵၼ်ထႅင်ႈ ငရၢႆးထႅင်ႈၸၼ်ႉၼႆၶႃႈဝႃႈၼႃႇ။ ပေႃးဢမ်ႇၶိုၼ်ႈ ဢမ်ႇၺႃးထုၵ်ႇတႅင်းၼႃႇ၊ ပေႃးၶိုၼ်ႈၵေႃႈ ၺႃးထုၵ်ႇတႅင်း။ ၶိုၼ်ႈမိူဝ်းထိုင်တၢင်းၼိူဝ်ၵေႃႈ ၼူၵ်ႉၵႃ ၸိူဝ်းၼႆႉၵေႃႈ သမ်ႉသၵ်း သမ်ႉထုၵ်ႇၼူၵ်ႉၵႃသၵ်းၼႆၶႃႈၼေႃႈ။ ၼူၵ်ႉၵႃမိူင်းငရၢႆးတႄႉ တေဢမ်ႇမိူၼ်ၼူၵ်ႉၵႃမိူင်းၵူၼ်းၼႆၶႃႈၼေႃႈ။ တေႁၢႆႉလိူဝ်သေမိူင်းၵူၼ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ပဵၼ်ၽၢင်ဝႆႉ လႄႈဝႃႈပဵၼ်ဢၼ်လီၵူဝ်လီၵၢၵ်ႇဢၼ်ၼိုင်ႈၼႆၶႃႈ။ เพราะไม่รู้จะใช้ไปทำไม แต่ก็ยังจำติดอยู่ในไส้ในกิน ไม่ใช่ว่าไม่ใช้แล้วทิ้งไปเลย คือไม่ทำอีกแล้วเท่านั้น เรื่องราวที่อาตมาได้อยู่กับหลวงพ่อเริง ก็มีเป็นไปด้วยประการฉะนี้ หลวงพ่อดำ หรือหลวงพ่อดีป่า สอนมา 17 ปี จากหนังสือธรรมเกี่ยวกับธรรมะปฏิบัติ เล่มที่ 1 เรียนวิชายี่กริ หลังจากที่หลวงพ่อ တူၺ်းၼႃႈတႃၶဝ်ၵေႃႈ သမ်ႉပေႃး လီၵူဝ်ၼွၼ်းၽၼ်ၼႃႇ။ อาตมาจึงได้เดินทางไปพบพระที่ป่า เลยขอนแก่นไป เดี๋ยวนี้เป็นบริเวณน้ำท่วม ต้องการไปเรียนยี่เกรียน เป็นหงส์สามตัวที่เขาล่ำลือกัน อาตมาก็ตื่นเต้นกับเขาบ้าง อยากจะไปเรียนยี่เกรียน ไปเจอโยมคนหนึ่ง เป็นผู้ใหญ่บ้าน อายุ 84 ปี มาถามโยมว่า พระองค์ไหน องค์ที่ยืดเหรียญได้ อยู่ที่ไหน ဢေႃႈ ၼႆႉႁဵတ်းႁၢင်ႈဝႆႉ ၼမ်ႉတူၵ်းတၢတ်ႇၼႆၶႃႈ။ โยมผู้หญิงเล่าว่า พระองค์นี้นะ ถึงคืนหนึ่ง ท่านจะปีนต้นไทรปีละหนึ่งครั้ง ครั้งละหนึ่งเดือน แล้วท่านก็หายไป ทั้งหกของเธอ แก้ผ้าเจ้าของเลี้ยงวัวกับพ่อ อาศัยกินข้าวในแบบ ဢေႃႈ ၼႆႉပဵၼ်ႁွင်ႈၼမ်ႉၼႆၵေႃႈ ၼႆႉပဵၼ်ႁွင်ႈၼမ်ႉ ႁွင်ႈၼမ်ႉမိူင်းၼႆႉၵေႃႈ ပဵၼ်ပေႃး ႁဵတ်းႁၢင်ႈလီၼေႃႈၶႃႈၼေႃႈ။